รวม วิธีการแฮ็ก Wi-Fi ทุกรูปแบบ ทุกขั้นตอน จบโดยที่นี่ มีอินเทอร์เน็ตใช้ฟรีทุกที่แน่นอน ဢွၼ်တၢင်းသုတ်း ပိုတ်ႇဝၢႆႇၾၢႆႇၶိုၼ်ႈမႃးသေ လိူၵ်ႈဢဝ်ဝၢႆႇၾၢႆႇ တီႈဢၼ်ဢမ်ႇမီးၵၢၵ်ႇသေႃး တီႈဢၼ်လႆႈလူင်းသိုဝ်ႈၶဝ်ႈ ၽၢၼ်ႇဝႅပ်ႉသၢႆႉ မိူၼ်ၼင်ႇ AIS2Detect လႄႈ ၸွမ်းမူႇဝၢၼ်ႈၸိူဝ်းၼၼ်ႉ။ မႃးၶဝ်ႈၼႂ်းပရဝ်ႇသိူဝ်ႇတူၺ်း။ ၼဵၵ်းၶဝ်ႈသေမဵဝ်းမဵဝ်း၊ ၼဵၵ်းၶဝ်ႈဢၼ်လႂ်ၵေႃႈ မၼ်းတေဢမ်ႇလႆႈသေ ယဝ်ႉၵေႃႈ မၼ်းတေၶိုၼ်ႈမႃး ႁႂ်ႈႁဝ်းသႂ်ႇၸိုဝ်ႈလႄႈ မၢႆလပ်ႉႁဝ်း ၸိူင်ႉၼႆ။ တႃႇတေသၵႅၼ်း ၶူၼ်ႉႁႃဝႃႈ ၵူၼ်းၸႂ်ႉမၼ်းမီးလၢႆၵေႃႉၼၼ်ႉ ႁဝ်းတေလႆႈပိုတ်ႇဢႅပ်ႉ ၾိင်း ၶိုၼ်ႈမႃး။ ၼႂ်းတီႈယၢမ်ႈၸႂ်ႉဝႆႉ 10 ၵေႃႉ မိူဝ်ႈလဵဝ်ၸႂ်ႉဝႆႉယူႇ ပႅတ်ႇၵေႃႉ။ လိူၵ်ႈဢဝ်ၵေႃႉၼိုင်ႈသေ တႃႇတေပွမ်တူဝ်ပဵၼ်မၼ်းသေ ၶဝ်ႈလဵၼ်ႈၼႅတ်ႉ။ ပိုတ်ႇဢႅပ်ႉ Change MAC Address ၶိုၼ်ႈမႃးသေ ဢဝ်တီႈဢၼ်ႁဝ်းလိူၵ်ႈဢဝ်ၼၼ်ႉ မႃးသႂ်ႇၼႂ်းလွၵ်းသေ Set MAC Address။ တႃႇတေပိၼ်ႇ MAC Address ၼၼ်ႉ ပေႃးလုတ်ႉၶိူင်ႈၼႆ မၼ်းတေငၢႆႈ၊ လၢႆးဢမ်ႇလုတ်ႉၶိူင်ႈၼႆၵေႃႈ ၶႃႈႁဝ်းတေၼႄဝႆႉယူႇတၢင်းၼႃႈၼႆႉဢေႃႈ။ ပေႃးဢမ်ႇလုတ်ႉၶိူင်ႈၼႆ မၢင်ၶိူင်ႈၵေႃႈတေလႆႈ မၢင်ၶိူင်ႈၵေႃႈတေဢမ်ႇလႆႈၶႃႈ။ ပေႃးဝႃႈႁဝ်းပိၼ်ႇ MAC Address ႁဝ်းယဝ်ႉၼႆ MAC Address လႄႈ IP Address ႁဝ်းၵေႃႈ တေမိူၼ်ၵၼ်တင်းၶိူင်ႈတီႈဢၼ်ႁဝ်းလိူၵ်ႈမႃးၼၼ်ႉသေ ၶဝ်ႈၸႂ်ႉဢိၼ်ႇထႃႇၼႅတ်ႉလႆႈ။ တေမီးပၼ်ႁႃၼႂ်းၵၢၼ်ၶဝ်ႈဢိတ်းၼိုင်ႈ ၶႃႈႁဝ်းၵေႃႈတေၼႄဝႆႉယူႇတၢင်းၼႃႈၼႆႉမိူၼ်ၵၼ်ဢေႃႈ။ ၶဝ်ႈမႃးတေႃႇဝၢႆႇၾၢႆႇဢၼ်ၵဝ်ႇၶိုၼ်းသေ ဝၢႆးသေႁဵတ်းယဝ်ႉမူတ်းၼၼ်ႉ ႁဝ်းၸၢမ်းမႃးၶဝ်ႈဢိၼ်ႇထႃႇၼႅတ်ႉတူၺ်း၊ ၶဝ်ႈၼႂ်းပရဝ်ႇသိူဝ်ႇတူၺ်းဝႃႈ ၸွင်ႇမၼ်းတေပႃးလဵၼ်ႈလႆႈ။ ပေႃးဝႃႈၶိုၼ်ႈမႃးၸိူင်ႉၼႆၼႆ ပဵၼ်ဢၼ်လဵၼ်ႈလႆႈယဝ်ႉၶႃႈ၊ လဵၼ်ႈဢိၼ်ႇထႃႇၼႅတ်ႉလႆႈၵူႈမဵဝ်းမဵဝ်းယဝ်ႉၶႃႈ။ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵူႈမဵဝ်းမဵဝ်းယဝ်ႉၶႃႈ။ ၵမ်းၼႆႉ ႁဝ်းမႃးဢွၼ်ၵၼ်ၵႄႈၶႆပၼ်ႁႃ ၸိူဝ်းထူပ်းမႃးၸိူဝ်းၼၼ်ႉသေ လႄႈ ၶိူင်ႈဢၼ်လႆႈလုတ်ႉ ဢမ်ႇလႆႈလုတ်ႉၼၼ်ႉ မၼ်းပဵၼ်ႁိုဝ်ၼႆ တေမႃးမွၵ်ႇလၢတ်ႈၼႄၵႂႃႇဢေႃႈ။ ၶႃႈၼႆႉ တေလႆႈၵူတ်ႉဝၼ်းတီႈမႃး။ ႁႃး ပဵၼ်ၼွင်ႉၶဝ်ၵေႃႈ ထိုင်ၶႃႈ။ သၢႆပီႈ။ ဢႅပ်ႉတီႈဢၼ်ၸႂ်ႉၼႂ်းၵၢၼ်ႁႅၵ်ႉၼၼ်ႉတႄႉ မီးယူႇသွင်ဢႅပ်ႉၸွမ်းၵၼ်ဢေႃႈ။ ဢႅပ်ႉ ၾိင်း သေ ယဝ်ႉၵေႃႈ ဢႅပ်ႉ Change MAC Address လႄႈ တႃႇသွင်ဢႅပ်ႉၼၼ်ႉတႄႉ ပဵၼ်ဢႅပ်ႉတီႈဢၼ်ၶိူင်ႈဢမ်ႇတွင်ႈလႆႈလုတ်ႉသေ Change MAC Address ပိၼ်ႇ MAC Address လႆႈဢေႃႈ။ ၶိူင်ႈဢၼ်ဢမ်ႇလူဝ်ႇလုတ်ႉၼၼ်ႉၵေႃႈ ဢမ်ႇမီးသွင်တူဝ်ၼႆႉၵေႃႈလႆႈယူႇဢေႃႈ။ လွၵ်းလၢႆးမၼ်းတႄႉ ၶဝ်ႈၵႂႃႇၼႂ်းတီႈႁဝ်းတေထူဝ်းဢွၵ်ႇသေ ၼဵၵ်း *#*3646633**** ႁဵတ်းၸိူင်ႉၼႆဢေႃႈ။ မၼ်းၵေႃႈတေၶိုၼ်ႈမႃးမိူၼ်ၼင်ႇ ဢၼ်ႁဝ်းၼဵၵ်းဢဝ်ၼႂ်းဢႅပ်ႉၼၼ်ႉမိူၼ်ၵၼ်ၶႃႈ။ ဢၼ်ၶႃႈလၢတ်ႈဝႆႉဝႃႈ မၢင်ၶိူင်ႈပိၼ်ႇဢမ်ႇလႆႈၼၼ်ႉသေ တူၺ်းဢဝ်ဢၼ်ၼႆႉၵေႃႈ ပိၼ်ႇဢမ်ႇလႆႈမိူၼ်ၵၼ်ၶႃႈ။ ဢၼ်ၼႆႉပဵၼ် Oppo F5 ၶႃႈဢေႃႈ။ ပိၼ်ႇလၢႆႈ MAC Address ဢမ်ႇလႆႈၶႃႈ။ သင်ပဵၼ် Lenovo ဢၼ်ၶႃႈၸႂ်ႉၼႆႉၼႆ ပေႃးဝႃႈၼဵၵ်းဢဝ်တူဝ်ၼပ်ႉၸိူင်ႉၼႆ မၼ်းဢမ်ႇလႆႈၶႃႈ။ ပေႃးဝႃႈၸႂ်ႉဢႅပ်ႉတႄႉလႆႈၶႃႈဢေႃႈ။ ပိုတ်ႇဢႅပ်ႉၶိုၼ်ႈမႃးသေ ၶဝ်ႈတီႈၼႃႈဢၼ်လႆႈၸိုဝ်ႈဝႃႈ Connectivity ၼဵၵ်းၶဝ်ႈတီႈ Wi-Fi သေ သင်ႁဝ်းလႆႈပိုတ်ႇ Wi-Fi ဝႆႉၼႆ မၼ်းတေႁႂ်ႈႁဝ်းပိၵ်ႉၵွၼ်ႇ ၸင်ႇၶွႆႈၶဝ်ႈလႆႈၼႃႈၼၼ်ႉဢေႃႈ။ ပေႃးၶဝ်ႈမႃးၼႃႈၼႆႉယဝ်ႉၼႆ ႁဵတ်းၸွမ်းၸိူင်ႉၼႆၶႃႈဢေႃႈ။ ဢဝ် MAC Address တီႈဢၼ်ႁဝ်းၶႂ်ႈသႂ်ႇၼၼ်ႉ မႃးသႂ်ႇသေ ဢၼ်လွင်ႈယႂ်ႇတႄႉ ႁႂ်ႈဢဝ်ၸုတ်ႇသွင်ၸုတ်ႇမၼ်း ဢွၵ်ႇပႅတ်ႈတင်းသဵင်ႈတင်းမူတ်းဢေႃႈ။ ဢၼ်ၼႆႉ ၶႃႈႁဝ်းတေပိၼ်ႇပဵၼ် 1 2 3 တူၺ်း ၼင်ႇႁိုဝ်တေႁၼ်သႅင်လႅင်းလႆႈလီၼၼ်ႉၶႃႈဢေႃႈ။ ၼဵၵ်းသႂ်ႇပၼ်တီႈ WRITE ရၢႆႉ ၼၼ်ႉၶႃႈဢေႃႈ။ ႁႂ်ႈပိၵ်ႉပိုတ်ႇမူတ်ႉၶိူင်ႈမိၼ်ပၼ်သေၵမ်းၼိုင်ႈၶႃႈ။ သင်ၵွႆႈတေႁၼ်လႆႈဝႃႈ မႅၵ်ႉဢႅတ်ႉတရႅတ်ႉမၼ်း ပိၼ်ႇၵႂႃႇယဝ်ႉၼႆဢေႃႈ။ မႃးတူၺ်းၵွၼ်ႇၵမ်းၼႆႉဝႃႈ ၸွင်ႇမၼ်းတေပိၼ်ႇတႄႉ ဢမ်ႇပိၼ်ႇတႄႉၼႆ လွၵ်းလၢႆးၸိူင်ႉၼႆ ဢမ်ႇလႆႈလုတ်းၶိူင်ႈၶႃႈ။ ၼႆႉၶႃႈ တေလႆႈႁၼ်ဝႃႈ မၼ်းပိၼ်ႇပဵၼ် 1 2 3 ၵႂႃႇယဝ်ႉ။ ပၼ်ႁႃ ဝၢႆးသေႁဝ်းပိၼ်ႇမႅၵ်ႉဢႅတ်ႉတရႅတ်ႉလႆႈယဝ်ႉၼၼ်ႉ မၼ်းဢမ်ႇသိူမ်ႈတေႃႇလႆႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၶိူင်ႈၼိုင်ႈလႄႈၶိူင်ႈၼိုင်ႈ တေယိမ်ၵၼ်ၶဝ်ႈ။ ပေႃးဝႃႈၶိူင်ႈၼိုင်ႈပိၵ်ႉၵႂႃႇၼႆ ၶိူင်ႈၼႆႉၵေႃႈ ထုၵ်ႇပိၵ်ႉၵႂႃႇမိူၼ်ၵၼ်ၶႃႈ။ မိူၼ်ၼင်ႇႁၼ်ဝႆႉၼႆႉၶႃႈဢေႃႈ။ ပေႃးဝႃႈၶိူင်ႈၼိုင်ႈပိုတ်ႇၶိုၼ်းၼႆ သမ်ႉတေယိမ်ၵၼ်ၶဝ်ႈၶိုၼ်း။ ၵူၺ်းၵႃႈ မၢင်ၶိူင်ႈၵေႃႈၶဝ်ႈလႆႈ မၢင်ၶိူင်ႈၵေႃႈဢမ်ႇၶဝ်ႈလႆႈတင်းလူင်။ မၢင်ၶိူင်ႈၵေႃႈ ၶိူင်ႈၼိုင်ႈၶဝ်ႈလႆႈ ၶိူင်ႈၼိုင်ႈသမ်ႉဢမ်ႇၶဝ်ႈလႆႈ။ မၢင်ၶိူင်ႈၵေႃႈ ၶိူင်ႈၶဝ်ႈလႆႈၸွမ်းၵၼ်တင်းသွင်ၶိူင်ႈၶႃႈဢေႃႈ။ ပေႃးဝႃႈၶိူင်ႈဢၼ်ႁဝ်းပွမ်တူဝ်ပဵၼ်ၼၼ်ႉ ပိၵ်ႉဝၢႆႇၾၢႆႇၼႆ ၶိူင်ႈႁဝ်းၵေႃႈတေလုတ်ႈဢွၵ်ႇဝၢႆႇၾၢႆႇၵႂႃႇမိူၼ်ၵၼ်ဢေႃႈ။ ပေႃးဝႃႈႁဝ်းပိၵ်ႉဝၢႆႇၾၢႆႇၼႆ မၼ်းၵေႃႈတေလုတ်ႈဢွၵ်ႇ မိူၼ်ၼင်ႇႁဝ်းၼၼ်ႉဢေႃႈ။ တေလုတ်ႈဢွၵ်ႇၵႂႃႇၵႅပ်ႉၵမ်းၼိုင်ႈသေ လႅၼ်ႈၶဝ်ႈမႃးၸပ်းၶိုၼ်းဢေႃႈ။ သင်ဝႃႈမီးပၼ်ႁႃ ဢမ်ႇလဵၼ်ႈၼႅတ်ႉ ဢိၼ်ႇထႃႇၼႅတ်ႉလႆႈ ပေႃးၼႆၸိုင် ႁႂ်ႈလိူၵ်ႈဢဝ်တၢင်ႇၶိူင်ႈမႃးပိၼ်ႇထႅင်ႈဢေႃႈ။ ပေႃးပဵၼ်ဝၢႆႇၾၢႆႇ တီႈဢၼ်ၶဝ်သုမ်ႇ IP ဢႅတ်ႉတရႅတ်ႉ ဝႆႉၼၼ်ႉတႄႉ ႁႅၵ်ႉဢမ်ႇလႆႈၶႃႈ။ ယွၼ်ႉပိူဝ်ႈဝႃႈ တေၶူၼ်ႉႁႃ ၵူၼ်းမႃးၸႂ်ႉမၼ်း ဢမ်ႇႁၼ်လႆႈၶႃႈ။ ပေႃးသၵႅၼ်ႇတူၺ်းယဝ်ႉၼႆ တေလႆႈႁၼ်ဝႃႈ IP ဢႅတ်ႉတရႅတ်ႉမၼ်း ပိၼ်ႇၵႂႃႇတၢင်းၼႃႈတိၵ်းတိၵ်း ၸိူင်ႉၼႆဢေႃႈ။